ၵႂႃႇၵႂႃႇႁႃတၢင်းၶိုၼ်ႈၵၼ်လုၵ်ႈ။ ဢိူဝ်ႈ ၵႂႃႇႁႃတၢင်းၶိုၼ်ႈပုၼ်ႉ ပုၼ်ႉ ၶိုၼ်ႈပုၼ်ႉ ၶိုၼ်ႈပုၼ်ႉ။ ၼႆႉမႃး ပေႃႈဢွၼ်ၶိုၼ်ႈမႃး။ ၼႆႉ ၶိုၼ်ႈၼႆႉ ၶိုၼ်ႈၼႆႉ ၶိုၼ်ႈၼႆႉ။ ဢိူဝ်ႈ ၶိုၼ်ႈၼႆႉ ၶိုၼ်ႈၼႆႉ ၼႆႉ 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 ၶိုၼ်ႈၼႆႉ ဢိူဝ်ႈ ၶိုၼ်ႈဝႆး ၶိုၼ်ႈၼႆႉ ၶိုၼ်ႈၼႆႉ။ ဢူဝ်း လူင်းမႆႈ လူင်း လူင်းမႆႈ လူင်း လူင်း။ ဢိူဝ်ႈ ၶႃသီႇၵေႃႈ ဢူဝ်း။ ၼႆႉ ၶိုၼ်ႈလႆႈဝႃႈ ၶိုၼ်ႈလႆႈဝႃႈ ၶိုၼ်ႈလႆႈ ပႆႇမေႃလူင်း။ မႃး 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 မႃး။ ၶိုၼ်ႈလႆႈ ၶိုၼ်ႈလႆႈ ၶိုၼ်ႈ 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 မႃး ပေႃႈသွၼ်လူင်းႁႂ်ႈမႃး ၶိုၼ်ႈ ၶိုၼ်ႈ လူင်း ဢိူဝ်ႈ သႃႇတိၼ်ႁႂ်ႈၶွၼ်ႈ။ ၸဝ်ႈလူင်တီႈဢႃႈ။ ဢူဝ်း ၵႂႃႇတၢင်းၵဝ်ႇ။ ဢူဝ်း ယင်းလူး။ ဢူဝ်း ၼၼ်ႉ ဢူဝ်း မေႃယၢဝ်းယၢဝ်း ၼွင်ၵႂၢင်ႈၵႂၢင်ႈလူၺ်ႈ ၼွင်ဢေး ပၼ်ၼွင်ဢေး ၼၼ်ႉမႃးၼၼ်ႉ ဢူဝ်း ၵႂၢင်ႈၵႂၢင်ႈလူၺ်ႈ။ ၼၼ်ႉ ဢူဝ်း ၼွင်ၵႂၢင်ႈၵႂၢင်ႈဢေး ဢူဝ်း ၼၼ်ႉ ၼွင်ၵႂၢင်ႈၵႂၢင်ႈ။ တူၵ်း တူၵ်း။ ၼၼ်ႉ ၵႂၢင်ႈၵႂၢင်ႈ ဢူဝ်း ၵႂၢင်ႈၵႂၢင်ႈဢေးၼႃႇ ၵႂၢင်ႈၵႂၢင်ႈဢေး ဢူဝ်း ဢူဝ်း ဢေႃႈ လုၵ်ႈၵႂၢင်ႈၵႂၢင်ႈဢေး ဢိူဝ်ႈ ဢူဝ်း ၼၼ်ႉ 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 ၼမ်ႉလူင်းႁူးၼႃႇ ဢေႃႈ ၼမ်ႉလူင်းႁူး။ ဝၢင်းၼေႃႈ လုၵ်ႈၼေႃႈ။ တီႈၶွပ်ႇတီႈၵဝ်ႇဢႃႈ။ ဢူဝ်ႈ ၶွပ်ႇတီႈၵဝ်ႇႁႃႉ ၶွပ်ႇတီႈၵဝ်ႇ။ ဢူဝ်ႈ ဢူဝ်ႈ ၶွပ်ႇတီႈၵဝ်ႇဢႃႈ။ ၶွပ်ႇတီႈၵဝ်ႇမႃး မႃး ယုတ်းၼႆႉၵွၼ်ႇ ၶွပ်ႇ မိူဝ်း။